မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ႁဝ်းၶႃႈ မႃးတူၺ်း ၶၢဝ်ႇငၢဝ်း ငဝ်းလၢႆး ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးႁဝ်းၶႃႈ လၢႆမူႇလၢႆၸုမ်းၶႃႈၼေႃႈ။ ဢွၼ်တၢင်းသုတ်းတႄႉ ႁဝ်းၶႃႈ မႃးတူၺ်း တပ်ႉသိုၵ်းဝႃႉ UWSA လႄႈ တင်းတပ်ႉသိုၵ်း LDU တင်းတပ်ႉသိုၵ်းလၢဝ်းႁူႇၶဝ်ၶႃႈၼေႃႈ လႆႈမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ် ပွတ်းသၢႆမိူင်းသၢတ်ႇ မိူင်းတူၼ် ၸိူဝ်းၼႆႉ ႁဵတ်းႁႂ်ႈတပ်ႉသိုၵ်းလၢဝ်းႁူႇလႄႈ တပ်ႉသိုၵ်းဝႃႉၼၼ်ႉ ၶဵင်ႈၶႅင်ၵၼ်မႃး ၶၢဝ်းတၢင်း 4-5 ဝၼ်းယဝ်ႉၼႃႇၶႃႈၼေႃႈ။ ၼႂ်းၶၢဝ်းတၢင်း 4-5 ဝၼ်းၼႆႉၵေႃႈ လွင်ႈတီႈတေပဵၼ်မႃး လွင်ႈၶဵင်ႈၶႅင်ၵၢၼ်သိုၵ်းၵၼ် တင်းတပ်ႉသိုၵ်း UWSA လႄႈ တင်းတပ်ႉသိုၵ်းလၢဝ်းႁူႇၼႆႉၼႆႉ တင်းသွင်ၸုမ်းၼႆႉ ၵေႃႈလႆႈဝႃႈပဵၼ်ဢူၺ်းလီၶွင်မၢၼ်ႈ တင်းသွင်ၸုမ်းၶႃႈၼေႃႈ။ ဝႃႉၵေႃႈပဵၼ်ဢူၺ်းလီၶွင်မၢၼ်ႈ ယဝ်ႉၵေႃႈ ဢၼ်ပဵၼ်တပ်ႉသိုၵ်းလၢဝ်းႁူႇၵေႃႈ သမ်ႉပဵၼ်ပျီႇတုၸိတ်ႉ တပ်ႉပႂ်ႉလႅၼ်လိၼ်ၼႆႉ တင်းသွင်ၽၢႆႇၼႆႉ ၵေႃႈလႆႈမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်မႃးၼႆႉ မိူဝ်ႈပဵၼ်ပွႆး တီႈမိူင်းသၢတ်ႇၼၼ်ႉၼႆႉ ပဵၼ်ပွႆးပၢင်တေႃႇပၢင်လွင်းၼၼ်ႉၼႆႉ တပ်ႉသိုၵ်းလၢဝ်းႁူႇလႄႈ တပ်ႉသိုၵ်းဝႃႉၼၼ်ႉ မီးလွင်ႈတွၵ်ႇတႅၵ်ႇၵၼ် ႁဵတ်းႁႂ်ႈတပ်ႉသိုၵ်းလၢဝ်းႁူႇၼၼ်ႉ ယိုဝ်းပႅတ်ႈတပ်ႉသိုၵ်းဝႃႉ တၢႆၵႂႃႇသွင်ၵေႃႉ မၢတ်ႇၸဵပ်းႁၢဝ်ႈႁႅင်းၼိုင်ႈၵေႃႉၼႆၶႃႈၼေႃႈ။ ၵူၺ်းၵႃႈ သမ်ႉပႃးဝႆႉ ၽူႈမီးၸၼ်ႉၶွင်ဝႃႉ ၸုမ်းဝႃႉၵေႃႉၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈတပ်ႉသိုၵ်းဝႃႉၼႆႉ ဢမ်ႇပေႃးၸႂ် ၽိူမ်ႉထႅမ်ႁႅင်းသိုၵ်း ၶဝ်ႈဢိူမ်ႈၸမ်ဢဝ်တီႈယူႇ တွၼ်ႈတႃႇတေဝႅတ်ႉတိုၵ်း တပ်ႉသိုၵ်းလၢဝ်းႁူႇၶႃႈၼေႃႈ။ မိူဝ်ႈလဵဝ်ၼႆႉ တပ်ႉသိုၵ်းလၢဝ်းႁူႇၵေႃႈ ၶဵင်ႈၶႅင်ဝႆႉၼႆႉ ၵူၺ်းၵႃႈ ဢၼ်ၼၼ်ႉတႄႉၵေႃႈ တေပဵၼ်ပၢင်တိုၵ်းမႃးလႆႈယူႇႁႃႉၼႆတႄႉၵေႃႈ ဢၼ်တႃႇတေပဵၼ်ပၢင်တိုၵ်းယႂ်ႇတႄႉၵေႃႈ မၼ်းၵေႃႈတေပဵၼ်ၵႂႃႇဢမ်ႇလႆႈၶႃႈၼေႃႈ။ ယွၼ်ႉပိူဝ်ႈသင်လႃႇၼႆ လၢဝ်းႁူႇၼႆႉ ပဵၼ်ၸုမ်းလဵၵ်ႉလဵၵ်ႉၸုမ်းၼိုင်ႈ သင်ဝႃႈဢမ်ႇလႆႈႁႅင်းတီႈသိုၵ်းမၢၼ်ႈၵေႃႈ တေဢမ်ႇႁတ်းတိုၵ်း UWSA တႄႉတႄႉၼင်ႇၵဝ်ႇ။ UWSA ၼၼ်ႉၵေႃႈ သမ်ႉပဵၼ်တပ်ႉသိုၵ်းဢၼ်ဢဵၼ်ႁႅင်းယႂ်ႇဝႆႉၼေႃႈ။ မၼ်းပဵၼ်ငဝ်ႈငုၼ်းၶဝ်တႄႉၵေႃႈ တေယူႇတၢင်းႁူၺ်ႈဢေႃႈ 171 ၶႃႈၼေႃႈ။ ဢၼ်မိူဝ်းတူင်ႉၼိုင်ယူႇတၢင်းမိူင်းၵိုင် လၢႆးၶႃႈ ပွတ်းသၢႆမိူင်းၼွင် ၸိူဝ်းၼၼ်ႉၵေႃႈ တေပဵၼ်တပ်ႉသိုၵ်း 171 ၼႆႉ ပဵၼ်သုၼ်ႇယႂ်ႇၶႃႈၼေႃႈ။ ၵမ်းၼႆႉ ဢၼ်မႃးတူင်ႉၼိုင်ယူႇတၢင်းပွတ်းသၢႆတၢင်ႉယၢၼ်း ၸိူဝ်းၼႆႉ ပွတ်းသၢႆလႃႈသဵဝ်ႈ တေႃႇဝႃႈထိုင်သီႇပေႃႉ ၸိူဝ်းၼႆႉၵေႃႈ တေပဵၼ်တပ်ႉသိုၵ်းဝႃႉ တၢင်းပွတ်းပၢင်သၢင်းၼၼ်ႉၶႃႈၼေႃႈ။ ၶဝ်တေမႅင်ႇၼႃႈတီႈၵၼ်ၸိူင်ႉၼႆ။ တပ်ႉသိုၵ်းဝႃႉပွတ်းၸၢၼ်းၵေႃႈ တေမိူဝ်းတူင်ႉၼိုင်ၼႃႈတီႈမိူင်းတႆးပွတ်းၸၢၼ်း၊ တပ်ႉသိုၵ်းဝႃႉဢၼ်ယူႇပွတ်းႁွင်ႇၵေႃႈ တေမႃးတူင်ႉၼိုင်ပွတ်းႁွင်ႇၼႆၼႆႉ မၼ်းတေမႅင်ႇၼႃႈတီႈၵၼ်ဝႆႉ။ ၵူၺ်းၵႃႈ ဝႃႉပၢင်သၢင်းလႄႈ ဝႃႉႁူၺ်ႈဢေႃႈၼၼ်ႉတႄႉၵေႃႈ ၶဝ်ၵေႃႈပဵၼ်ဢၼ်လဵဝ်ၼၼ်ႉၶႃႈၼေႃႈ။ ၶဝ်ၵေႃႈပဵၼ်ဢၼ်လဵဝ်ၵၼ် ၶဝ်ၵေႃႈၸမ်ၸႂ်ၵၼ်ယူႇၼေႃႈ။ ယဝ်ႉၵေႃႈ တၢင်ႇၽၢႆႇတၢင်ႇမႅင်ႇၼႃႈၵၢၼ်ၵၼ်ႁဵတ်းသေလႄႈ ႁဵတ်းႁႂ်ႈဢဵၼ်ႁႅင်းၶဝ်ၼႆႉ ယႂ်ႇဝႆႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ လၢဝ်းႁူႇၼႆႉ မိူဝ်ႈဢွၼ်တၢင်းၵေႃႈ တေၵႆႉၵႆႉမီးပၼ်ႁႃတေႃႇ တပ်ႉသိုၵ်းၼႃႈလိၼ်ၵဵင်းတုင်ၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်ပဵၼ်တပ်ႉသိုၵ်းၸဝ်ႈၵွၼ်းၸိုင်ႈၶဝ်ၼၼ်ႉၶႃႈၼေႃႈ။ တေၵႆႉမီးပၼ်ႁႃၵၼ် ပွတ်းသၢႆမိူင်းပဵင်း ၸိူဝ်းၼႆႉၵေႃႈ ၵႆႉယူႇယူႇ ၵႆႉတိုၵ်းၵၼ်တင်း RCSS ယူႇ တွင်ႈတွင်ႈထႅင်ႈထႅင်ႈၶႃႈၼေႃႈ။ ၼႆႉၵေႃႈ ယုမ်ႇယမ်ဝႃႈ တင်းသွင်ၽၢႆႇၼေႃႈ ဢမ်ႇဝႃႈတေပဵၼ် UWSA ၼႆႉ ဢမ်ႇဝႃႈတေပဵၼ်တပ်ႉသိုၵ်းလၢဝ်းႁူႇၼႆႉ တင်းသွင်ၽၢႆႇၼႆႉၵေႃႈ ယုမ်ႇယမ်ဝႃႈ တေၶိုၼ်းဢုပ်ႇၵၼ်ၶိုၼ်းၼႆၶႃႈ။ ယွၼ်ႉပိူဝ်ႈသင်လႃႇၼႆ ႁႂ်ႈပေႃးပဵၼ်ပၢင်တိုၵ်းယႂ်ႇမႃးလႆႈၼၼ်ႉ မၼ်းၵေႃႈတေဢမ်ႇပဵၼ်ၼေႃႈ။ ဝႃႉၵေႃႈ သမ်ႉတေလႆႈထွမ်ႇမၢၼ်ႈ တွၼ်ႈတႃႇတေၶႂၢၵ်ႈၼႃႈလိၼ်ၼႃႈတီႈၼၼ်ႉၵေႃႈ ၵႃႈတေလႆႈႁဵတ်းၵေႃႉမၢၼ်ႈဝႆႉဢိၵ်ႇတၢင်းၼိုင်ႈ။ ၵမ်းၼႆႉ လၢဝ်းႁူႇၼႆႉၵေႃႈ သမ်ႉပဵၼ် ၵူႈၸိူဝ်ႉၵူႈလွင်ႈၼႆႉ လႆႈဝႃႈပဵၼ်မၢၼ်ႈသုၼ်ႇယႂ်ႇၼၼ်ႉၶႃႈၼေႃႈ။ မၢၼ်ႈယူႇပိူင်လင်တင်းသဵင်ႈၼေႃႈ။ ယူႇတေႃႇဢၼ်ပဵၼ်တပ်ႉသိုၵ်းလၢဝ်းႁူႇၼႆႉၵေႃႈ တေပဵၼ်တပ်ႉသိုၵ်း တပ်ႉပႂ်ႉလႅၼ်လိၼ်ၼၼ်ႉၶႃႈၼေႃႈ ပဵၼ် BGF ၼႆႉ ဢၼ်ၼၼ်ႉၵေႃႈ လုၵ်ႉၶိုၼ်ႈ ၶဵင်ႇတႃႉၵၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ မၼ်းပဵၼ်ပၢင်တိုၵ်းမႃးလူးၼႆ လၢဝ်းႁူႇၼႆႉၵေႃႈ တိုဝ်ႉတၢင်းတႃႇတေႁပ်ႉမိုဝ်းလႆႈ UWSA ၼႆႉၵေႃႈ တေပဵၼ်လွင်ႈယၢပ်ႇတွၼ်ႈတႃႇၶဝ်ယူႇၼၼ်ႉၶႃႈၼေႃႈ။ တႄႉတႄႉမႃးၼႆႉ လၢဝ်းႁူႇလႄႈဝႃႉၶဝ်ၼႆႉ ၶဝ်ဢမ်ႇမႅၼ်ႈၵၼ်ၼႂ်းသွင်ၸၢဝ်းၶိူဝ်းၼႆႉ ဢမ်ႇဝႃႈတေပဵၼ်ၽၢႆႇၵူၼ်းမိူင်းၼႆႉ ၵူၼ်းသိုၵ်း ယွၼ်ႉပိူဝ်ႈႁၢင်ႈၼႆ လၢဝ်းႁူႇၼႆႉ ၶဝ်ၵေႃႈတေၼပ်ႉထိုဝ်သႃႇသၼႃႇ တီႈဢမ်ႇမိူၼ်ၵၼ်တင်းဝႃႉၼၼ်ႉၶႃႈၼေႃႈ။ ဝႃႉၵေႃႈယၢမ်ႈၽဵဝ်ႈပႅတ်ႈ ပိုၼ်ႉတီႈဢၼ်တီႈၶဝ်ၼပ်ႉယမ်ႁႂ်ႈၼႆႉ ၼႆႉၵေႃႈ ၶဝ်ၶဵင်ႈၶႅင်ၵၼ်မႃး လၢႆပွၵ်ႈလၢႆၵမ်း။ ၵူၺ်းၵႃႈ ဢၼ်ပဵၼ်ၸၢဝ်းလၢဝ်းႁူႇၼႆႉၵေႃႈ ၵႂႃႇယူႇၼႂ်းဝႃႉ ၵႂႃႇယူႇၼႂ်းတပ်ႉသိုၵ်းဝႃႉ ဢၼ်ဝႃႉၺွပ်းၵႂႃႇႁဵတ်းသိုၵ်းၵေႃႈ မီးတင်းၼမ်ၼၼ်ႉၶႃႈၼေႃႈ။ တႄႇဝႃႈ ႁဵတ်းၼႆသေ လၢဝ်းႁူႇၵေႃႈ ဢမ်ႇပေႃးၸႂ်ၼိူဝ်တပ်ႉသိုၵ်း UWSA တႄႉတႄႉဝႃႈၼင်ႇၵဝ်ႇ။ ၵူၺ်းၵႃႈဝႃႈ ႁႅင်းတႃႇတေၽိုၼ်ႉ UWSA ၼၼ်ႉၵေႃႈ မၼ်းပဵၼ်လွင်ႈယၢပ်ႇတွၼ်ႈတႃႇလၢဝ်းႁူႇၶႃႈၼေႃႈ။ မၢၼ်ႈၵေႃႈ သမ်ႉဢမ်ႇႁတ်းၸွႆႈတႄႉတႄႉ။ သင်ဝႃႈလၢဝ်းႁူႇၼႆႉ တေတိုၵ်းတၢင်ႇၸုမ်းၼႆႉ တီႈဢမ်ႇၸႂ်ႈ UWSA ၼႆတႄႉၵေႃႈ လၢဝ်းႁူႇၼႆႉ တေလႆႈတၢင်းၸွႆႈထႅမ်တီႈသိုၵ်းမၢၼ်ႈယူႇ။ ၵူၺ်းၵႃႈ ဢၼ်သိုၵ်းမၢၼ်ႈလႆႈၵိၼ်ၸွမ်းယူႇၵူႈဝၼ်းၼႆႉ UWSA ၼႆႉပဵၼ်တူဝ်ၼိုင်ႈၼႆႉ ပဵၼ်တူဝ်ႁႃငိုၼ်းပၼ် UWSA၊ သွင်မႃးၼႆႉ ပဵၼ်တူဝ်ႁႃငိုၼ်းပၼ်သိုၵ်းမၢၼ်ႈ။ တင်းသွင်ၽၢႆႇၼႆႉၵေႃႈ သမ်ႉမီးၽွၼ်းလီ သမ်ႉမီးၽွၼ်းလီတႃႇသိုၵ်းမၢၼ်ႈ တင်းသွင်ၽၢႆႇၶႃႈၼေႃႈ။ ၵမ်းၼႆႉ လၢဝ်းႁူႇၼႆႉ မၼ်းပဵၼ်ၵူၼ်းၵေႃႉပႂ်ႉ ပဵၼ်တပ်ႉသိုၵ်းပႂ်ႉလႅၼ်လိၼ်ပၼ်မၢၼ်ႈ ယဝ်ႉၵေႃႈ ပဵၼ်ဢဵၼ်ႁႅင်းတွၼ်ႈတႃႇသိုၵ်းမၢၼ်ႈၼႆႉ ႁဵတ်းၼႆသေလႄႈ တင်းသွင်ၽၢႆႇၼႆႉၵေႃႈ တႃႇတေတိုၵ်းၵၼ်ၼႆႉၵေႃႈ မၼ်းတေယၢပ်ႇယူႇၶႃႈၼေႃႈ။ သင်ဝႃႈတိုၵ်းမႃးၼႆၵေႃႈ မၢၼ်ႈၼႆႉ တေၶဝ်ႈငူပ်ႉငီႉ ဝူင်ႈၵၢင်မၼ်းသေ တေၸၢင်ႈၵိုတ်းၵႂႃႇၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ လႆႈဝႃႈၶဵင်ႇၶႅင်ၵၼ်ဝႆႉယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ငဝ်းလၢႆးတပ်ႉသိုၵ်းဝႃႉ UWSA လႄႈတင်းတပ်ႉသိုၵ်းလႃးႁူႇၼႆၶႃႈၼေႃႈ LDU ၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ငဝ်းလၢႆးဢၼ်ၼိုင်ႈ ၸုမ်းယိပ်းၵွင်ႈၵၢင်ႇသွင်ၸုမ်း လုၵ်ႉၶဵင်ႇၶႅင်ၵၼ်သိုၵ်းၵၼ် ၼႂ်းမိူင်းတႆးပွတ်းၸၢၼ်းၼႆၶႃႈၼေႃႈ တၢင်းပွတ်းသၢႆမိူင်းသၢတ်ႇမိူင်းတူၼ်ၼႆၶႃႈၼေႃႈ။ ၵေႃႈၼႆ ႁဝ်းၶႃႈၶိုၼ်းမႃးတူၺ်းထႅင်ႈဝႃႈ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးၼင်ႇၵဝ်ႇ ဢၼ်ပဵၼ်တပ်ႉသိုၵ်းၵူဝ်းၵၢင်ႉလႄႈ တပ်ႉသိုၵ်း TNLA ၼႆႉၵေႃႈ လႆႈဝႃႈ ႁိမ်ၼႃႈလိၼ်ၼႃႈတီႈၵၼ် တင်းသွင်ၽၢႆႇၵေႃႈ လႆႈမီးလွင်ႈၶဵင်ႇၶႅင်ၵၼ်သိုၵ်းၸူးၵၼ်ၼင်ႇၵဝ်ႇ ယဝ်ႉၵေႃႈမီးလွင်ႈပိုတ်းယိုဝ်းၵၼ်ၼေႃႈ တိုၵ်းယိုဝ်းၵၼ်ဢိတ်းဢွၼ်ႇ။ တီႈၼႆႈၵေႃႈ တေပဵၼ်တၢင်းၵူတ်ႉၶၢႆၶႃႈၼေႃႈ။ တီႈၵူတ်ႉၶၢႆၼႆႉၵေႃႈ ဢၼ်ပဵၼ်တီႈလုမ်းၵပ်းသၢၼ်ၵူၼ်းမိူင်းၶွင်တပ်ႉသိုၵ်း MNDAA ၵူဝ်းၵၢင်ႉၼၼ်ႉၵေႃႈ တပ်ႉသိုၵ်း TNLA ၼႆႉ ၵႂႃႇႁုပ်ႈသိမ်းပႅတ်ႈၼၼ်ႉၼႃႇၼေႃႈ။ တီႈၼႆႈၵေႃႈ ႁဵတ်းႁႂ်ႈသွင်ၸၢဝ်းၶိူဝ်းလႄႈ သွင်တပ်ႉသိုၵ်း ဢၼ်ယူႇၼႂ်းမိူင်းတႆးႁဝ်းၶႃႈၵေႃႈ လႆႈမီးလွင်ႈၶဵင်ႇၶႅင်ၵၼ်သိုၵ်းၵၼ်။ ဢၼ်ၼၼ်ႉၵေႃႈ တေပဵၼ်ပွတ်းသၢႆၵူတ်ႉၶၢႆၼႆၶႃႈၼေႃႈ။ ၵႃႈၼႆႉ ဝၢႆးသေ တပ်ႉသိုၵ်းၵူဝ်းၵၢင်ႉလႄႈတင်းတပ်ႉသိုၵ်း TNLA ၶဵင်ႇၶႅင်ၵၼ်သိုၵ်းၵၼ်ၼၼ်ႉၼႆႉ ၵူဝ်းၵၢင်ႉၼႆႉ မိူဝ်ႈတၢင်းၼႆႉ မၼ်းမႃးၶဵင်ႇၶႅင်ၵၼ်သိုၵ်းၵၼ်တင်း SSPP။ ဝၢႆးသေမႃးၶဵင်ႇၶႅင်ၵၼ်သိုၵ်းတေႃႇ TNLA ၼၼ်ႉၼႆႉ ၵူဝ်းၵၢင်ႉၼႆႉၵေႃႈ ၶိုၼ်းႁူၺ်းႁႃ တပ်ႉသိုၵ်း SSPP/SSA ၶႃႈၼေႃႈ။ မိူဝ်ႈဝၼ်းထီႉ 16 တေႃႇပေႃးထိုင် 17 ဢၼ်ၼႆႉၵေႃႈ လႆႈမီးလွင်ႈႁူပ်ႉထူပ်းၵၼ် တင်းတပ်ႉသိုၵ်းၵူဝ်းၵၢင်ႉလႄႈတင်း SSPP တင်းသွင်ၽၢႆႇၼႆႉၵေႃႈ လႆႈႁူပ်ႉထူပ်းၵၼ်ၵႂႃႇၶႃႈၼေႃႈ။ ဢၼ်ၼႆႉ ယွၼ်ႉပိူဝ်ႈၶဵင်ႇၶႅင်တင်း TNLA လႄႈၼႆႉ ၵူဝ်းၵၢင်ႉၵေႃႈ ၵႃႈလႆႈႁႃဢူၺ်းလီထႅင်ႈတၢင်းၼိုင်ႈ။ ဢၼ်ၼႆႉၵေႃႈ လႆႈႁႃဝၢၼ်ႈႁႆး ပႃႇတီႇမႂ်ႇသုင်ၸိုင်ႈတႆးၶႃႈၼေႃႈ။ ၵမ်းၼႆႉၵေႃႈ ဢုပ်ႇၵၼ်တီႈ ငဝ်ႈငုၼ်းၶွင် SSPP/SSA ဝၢၼ်ႈႁႆးၶႃႈၼေႃႈ။ တီႈၼႆႈၵေႃႈ လႆႈဝႃႈ တင်းသွင်ၸုမ်းမီးၶေႃႈတူၵ်းလူင်းၵၼ် တေႁူမ်ႈၵၼ် တၢင်းၵၢၼ်ပၢႆးမၢၵ်ႈမီး ယဝ်ႉၵေႃႈ တေႁူမ်ႈၵၼ်တၢင်းၵၢၼ်သိုၵ်း ႁႂ်ႈပေႃးၸၢင်ႈမီးလွင်ႈၵတ်းယဵၼ်ၼႂ်းပိုၼ်ႉတီႈ ယဝ်ႉၵေႃႈ ႁႂ်ႈပေႃးၸၢင်ႈပူၵ်းပွင်လႆႈၼႂ်းပိုၼ်ႉတီႈၼႆႉ မီးၶေႃႈတူၵ်းလူင်းလႆႈၸႂ်ၵၼ်ၵႂႃႇ။ ၽူႈယႂ်ႇၵူၼ်းလူင် ၼႂ်း SSPP ၵေႃႈ မိူၼ်ၸိူင်ႉၼင်ႇ ၸဝ်ႈသိူဝ်ထႅၼ်ႈၼႆႉ ၸဝ်ႈပၢင်ႇၾႃႉၼႆႉၵေႃႈ ၶိုၼ်ႈမႃးႁွတ်ႈလူၺ်ႈတူဝ်မၼ်းၸဝ်ႈ ၵမ်းသိုဝ်ႈၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ တၢင်းၵူဝ်းၵၢင်ႉၶဝ်ၵေႃႈ လႆႈသူင်ႇၽူႈမီးၸၼ်ႉ ၶိုၼ်ႈမႃးႁွတ်ႈသေလႄႈ ဢုပ်ႇဢူဝ်းၵၼ်ၵႂႃႇ။ ပေႃးဝႃႈ ၼႂ်းၸၢဝ်းၶိူဝ်းၼႂ်းမိူင်းႁဝ်းၶႃႈလႄႈ ၵူၼ်းၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းႁူမ်ႈတုမ်တူဝ်ႁဝ်းၼၼ်ႉၼႆႉ မၼ်းပဵၼ်ၵၢၼ်မိူင်းၵၢၼ်သိုၵ်း ဢၼ်ပဵၼ် ပေႃးဝႃႈမၼ်းပဵၼ်ၽွၼ်းလီတႃႇတူဝ်ၵဝ်ႇ ၵေႃႈၽွမ်ႉတႃႇတေႁဵတ်းၵူႈမဵဝ်းၼၼ်ႉၶႃႈၼေႃႈ။ ပေႃးဝႃႈမၼ်းတုမ်ႉတိူဝ်ႉ လၢႆးႁႃၵိၼ်ၸဝ်ႈၵဝ်ႇ မၼ်းၵေႃႈတေလုၵ်ႉၶိုၼ်ႈၽိတ်းၵၼ်ၼႆ။ ဝႃႈသိုဝ်ႈသိုဝ်ႈမၼ်းၵေႃႈ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးၼႆႉ လႄႈ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းႁူမ်ႈတုမ်တူဝ်ႁဝ်းၵေႃႈဝႃႈၶႃႈၼေႃႈ။ တီႈၼႆႈၼႆႉ ႁႂ်ႈပေႃးဝႃႈမီးၸႂ်ႁၵ်ႉ ၼိူဝ်ၵူၼ်းမိူင်းသေလႄႈ တေႃႇသူႈတႄႉၵေႃႈ တေဢမ်ႇပေႃးမီး။ ၵမ်ႈၼမ်ၼႆႉ မၼ်းတေမီးတွၼ်ႈတႃႇဝႃႈ တႃႇပၢႆးမၢၵ်ႈမီးၼႆႉ တႃႇသုၼ်ႇမုၵ်ႉၸုမ်းၼႆႉ မၼ်းတေပဵၼ်ၸိူင်ႉၼၼ်။ ပေႃးဝႃႈသုၼ်ႇမုၵ်ႉၸုမ်းမၼ်းဢမ်ႇလူင်းတူဝ်ၵၼ် ဢမ်ႇတူၵ်းလူင်းၵၼ်လႆႈ မၼ်းၵေႃႈတေသၢင်ႈပၼ်ႁႃၵၢၼ်တိုၵ်း။ ပေႃးဝႃႈမၼ်းဢုပ်ႇၵၼ်လႆႈ လႆႈၵိၼ်ၸွမ်းၵၼ်ၵႂႃႇ မၼ်းၵေႃႈတေပဵၼ်ဢူၺ်းလီၵၼ်။ ပေႃးဝႃႈဢမ်ႇမီးၽူႈၶဵၼ်တေႃႇၸူဝ်ႈ ယဝ်ႉၵေႃႈဢမ်ႇပဵၼ်ဢူၺ်းလီလႆႈတႃႇသေႇၼႆ ၶေႃႈၵႂၢမ်းဢၼ်ၼႆႉ မၼ်းၸႂ်ႉတိုဝ်းလႆႈတွၼ်ႈတႃႇၼႂ်းၵူႈၸၢဝ်းၶိူဝ်းၶႃႈၼေႃႈ။ ไม่มีมิตรแท้และศัตรูที่ถาวร ၼႆ ၼႂ်းၵႂၢမ်းထႆးၶဝ် ၶဝ်တေၸႂ်ႉၶေႃႈၵႂၢမ်းဢၼ်ၼႆႉၶႃႈၼေႃႈ။ ပေႃးဝႃႈၼႂ်းၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးႁဝ်းလႄႈ ၼႂ်းမိူင်းႁူမ်ႈတုမ်တူဝ်ႁဝ်းၼၼ်ႉ တေပဵၼ်ၸိူင်ႉၼႆ သုၼ်ႇယႂ်ႇၼေႃႈ ၵူႈၸုမ်းၸုမ်း ႁဝ်းဝႃႈၵမ်ႈၼမ်ၵေႃႈ ႁဝ်းဝႃႈၼေႃႈ ၵမ်ႈၼမ်ၼႆႉ တေမီးၸိူင်ႉၼႆ။ ဢမ်ႇၸႂ်ႈဝႃႈမီးၼမ်ႉၸႂ်ဝႃႈ ၶႂ်ႈလုၵ်ႉၽိုၼ်ႉတိုၵ်းတေႃးတေႃႇသူႈ တေႃႇၸဝ်ႈဢႃႇၼႃႇ တီႈဢၼ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းမိူင်းႁဝ်း တီႈဢၼ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်သိုၵ်းႁၢၼ်ႁဝ်း တီႈဢၼ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼၼ်ႉ ဝႃႈၼၼ်တႄႉၵေႃႈ တေဢမ်ႇမီးၼမ်ႉၸႂ်ၶႂ်ႈတေႃႇသူႈၸိူင်ႉၼၼ်ၼင်ႇၵဝ်ႇ။ မၼ်းတေပဵၼ် ဢၼ်လွင်ႈယႂ်ႇတီႈသုတ်း ႁႂ်ႈၶဝ်လႆႈတေႃႇသူႈၵၼ်ၼႆႉ ပေႃးၼႃႈလိၼ်ႁဝ်းၵႂၢင်ႈ ႁဝ်းၵေႃႈလႆႈၶုတ်းဢဝ်ၶူဝ်းၶွင်တႂ်ႈလိၼ် ၼိူဝ်လိၼ်ၼႂ်းၼမ်ႉ ၶၢႆလႆႈၼမ်။ ပေႃးၼႃႈတီႈႁဝ်းၵႂၢင်ႈ ႁဝ်းၵဵပ်းၶွၼ်ႇလႆႈၼမ်။ ပေႃးၼႃႈတီႈႁဝ်းၵႂၢင်ႈ ႁဝ်းၵဵပ်းသိုၵ်းလႆႈၼမ်။ ပေႃးဝႃႈၼႃႈတီႈႁဝ်းၵႂၢင်ႈ ပၢႆးမၢၵ်ႈမီးႁဝ်းၵေႃႈလႆႈၼမ်။ မၼ်းပဵၼ်ၸိူင်ႉၼၼ်သေလႄႈ ယိပ်းၵွင်ႈၵၢင်ႇၵႆႉၼၼ်ႉၶႃႈၼေႃႈ။ မၼ်းဢမ်ႇၸႂ်ႈဝႃႈ ၶႂ်ႈတေႃႇသူႈၸဝ်ႈဢႃႇၼႃႇသိုၵ်းမၢၼ်ႈတႄႉတႄႉၼင်ႇၵဝ်ႇၼႃႇ။ ႁဝ်းၶႃႈမႃးတူၺ်းၸုမ်းလႂ်ၵေႃႈ ဢမ်ႇမီးၼမ်ႉၸႂ်ဢၼ်ၶႂ်ႈတေႃႇသူႈတေႃႇသိုၵ်းမၢၼ်ႈတႄႉတႄႉ။ ၵူၺ်းၵႃႈ တေႁဵတ်းႁိုဝ်လႄႈ ႁႂ်ႈၵေႃႈပေႃးလႆႈတီႈယူႇ ၸုမ်းသူၵေႃႈပေႃးတေလႆႈတီႈယူႇ ၸုမ်းႁဝ်းၵေႃႈပေႃးတေလႆႈတီႈယူႇသေလႄႈ ပေႃးဝႃႈမၼ်းဢုပ်ႇၵၼ်လႆႈၵေႃႈ ႁူမ်ႈၵၼ်ႁဵတ်းၵႂႃႇ ႁူမ်ႈၵၼ်ဢဝ်ၵႂႃႇ။ ပေႃးဝႃႈ ဝၼ်းလႂ် ဢမ်ႇဢုပ်ႇၵၼ်လႆႈယဝ်ႉ ႁိမ်ၵၼ်ၼႃႈလိၼ်ၼႃႈတီႈၼႆႉ ႁိမ်ၵၼ်တီႈၵဵပ်းၶွၼ်ႇၼႆႉ ႁိမ်ၵၼ်တီႈၶုတ်းဢဝ်ၶူဝ်းၶွင်တႂ်ႈလိၼ်ၼႆႉ ဢၼ်ၼၼ်ႉၵေႃႈ တေမီးလွင်ႈၶဵင်ႇၶႅင်ၵၢၼ်သိုၵ်းၵၼ်ၶိုၼ်ႈမႃးၼႆႉ။ ဢၼ်ၼၼ်ႉ ၶႃႈယုၵ်ႉၼႄတႅၵ်ႈမၼ်းၶႃႈ။ မိူၼ်ၸိူင်ႉမိူဝ်ႈတၢင်းၼႆႉ ၵူဝ်းၵၢင်ႉလႄႈ SSPP ၶဵင်ႇၶႅင်ၵၢၼ်သိုၵ်းၵၼ် SSPP ၵေႃႈလႅၼ်ႈႁႃၶၢင်။ ၵမ်းၼႆႉ ပေႃးဝႃႈ ၵူဝ်းၵၢင်ႉလႄႈ TNLA ၶိုၼ်းမီးပၼ်ႁႃၵၼ် ၵူဝ်းၵၢင်ႉၵေႃႈၶိုၼ်းလႅၼ်ႈႁႃ SSPP။ ပေႃးဝႃႈ ပေႃးမီးပၼ်ႁႃတေႃႇၸုမ်းၼိုင်ႈ ၵေႃႈတေၵျွၵ်ႉသႂ်ႇၸုမ်းၼိုင်ႈ၊ ပေႃးမီးပၼ်ႁႃတေႃႇၸုမ်းၼိုင်ႈ ၵေႃႈတေၵျွၵ်ႉသႂ်ႇထႅင်ႈၸုမ်းၼိုင်ႈ။ တၢင်းၼႃႈၼႆႉ TNLA လႄႈ သိုၵ်းမၢၼ်ႈၼႆႉ တေၸၢင်ႈႁူမ်ႈမိုဝ်းၵၼ်ၶိုၼ်းၶႃႈ။ ႁဵတ်းၸိူင်ႉလႄႈ ႁဝ်းၶႃႈဝႃႈၼၼ်လႄႈ ဢၼ်ၼၼ်ႉလႄႈ ႁဝ်းၶႃႈမႃးၶၢတ်ႈလၢမ်းတူၺ်းၼၼ်ႉၶႃႈၼေႃႈ။ ပေႃးၼႂ်းဝူင်ႈၵၢင်ၵူဝ်းၵၢင်ႉလႄႈ TNLA ၼၼ်ႉ ဢၼ်လႂ်ပဵၼ်ၽေးတွၼ်ႈတႃႇသိုၵ်းမၢၼ်ႈလႃႇၼႆ မၼ်းတေပဵၼ်ၵူဝ်းၵၢင်ႉ။ ယွၼ်ႉပိူဝ်ႈသင်ၼႆ ၵူဝ်းၵၢင်ႉၼႆႉ မီးၶႄႇယူႇတၢင်းလင်ၼႃႇ၊ ၵူဝ်းၵၢင်ႉၼႆႉ မီးၶႄႇယူႇတၢင်းလင်။ ၵမ်းၼႆႉ ၵူဝ်းၵၢင်ႉၼႆႉ ပဵၼ်ၸုမ်းဢၼ်မီးၶႄႇၵျႃးၽႅၼ်ႉ ၼႂ်းၵမ်မိုဝ်းၵေႃႈၼမ်ၼႃႇ၊ ပဵၼ်ၸုမ်းဢၼ်ႁႃငိုၼ်းပၼ် ဢၼ်ပဵၼ်ၶႄႇၵျႃးၽႅၼ်ႉၼႆႉၵေႃႈ ႁႃငိုၼ်းပၼ်ၵူဝ်းၵၢင်ႉၵေႃႈ မီးၼမ်ၼၼ်ႉၶႃႈၼႃႇၼေႃႈ။ တႄႇဝႃႈ မၢၼ်ႈၼႆႉ မၼ်းတေၸၢင်ႈတူၺ်းဝႃႈ ပေႃးႁဵတ်းၵေႃႉ TNLA ၼၼ်ႉၵေႃႈ ပွႆႇ TNLA ဢဝ်ၼႃႈတီႈၵႂၢင်ႈဝႆႉ ႁႂ်ႈ TNLA ႁၵ်ႉသႃၼႃႈလိၼ်ဝႆႉ ၼင်ႇႁိုဝ်ၵူဝ်းၵၢင်ႉတေဢမ်ႇၸၢင်ႈမႃး။ ဢၼ်ၼၼ်ႉၵေႃႈ တေၸၢင်ႈပဵၼ်ၵႂႃႇလႆႈ၊ တေၸၢင်ႈႁဵတ်းႁႂ်ႈ TNLA ဝႃႈ TNLA ၼႆႉ မၼ်းၵေႃႈၸူးၶႄႇတႄႉတႄႉၵေႃႈ တေဢမ်ႇပေႃးၸၢင်ႈၶႃႈၼေႃႈ။ ၶႄႇၼႆႉၵေႃႈ တေဢမ်ႇပေႃးဝႆႉၼမ်ႉၼၵ်းၼိူဝ် TNLA ၵႃႈႁိုဝ်။ ယွၼ်ႉပိူဝ်ႈ TNLA ၼၼ်ႉ မၼ်းယၢမ်ႈႁူမ်ႈဝႆႉ PDF တၢင်းၼိုင်ႈၵေႃႈမီးၼၼ်ႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇမၢၼ်ႈၼေႃႈ မၼ်းမီးလွင်ႈလူႉသုမ်းႁၢင်ႈလႃႇ။ ပေႃးဝႃႈမၼ်းပွႆႇ ပေႃးဝႃႈမၼ်းၵႂႃႇတိုၵ်း TNLA တေႃႇႁႂ်ႈ TNLA လႅဝ်ႉၵႂႃႇၵေႃႈ ယင်းမီးၵူဝ်းၵၢင်ႉ ယင်းမီးၶၢင် ယင်းမီးတႆး မၢၼ်ႈၵေႃႈဢမ်ႇလႆႈသင်။ ပေႃးမၼ်းပွႆႇႁႂ်ႈ TNLA ၼႆ ႁႂ်ႈ TNLA ၼၼ်ႉၵေႃႈပဵၼ် ဢၼ်ယူႇဢဝ်ပိုၼ်ႉတီႈဝႆႉ ပေႃးဝႃႈငူပ်ႉငီႉၵၼ်လႆႈတင်းမၢၼ်ႈၼႆ မိူဝ်ႈ ပီႈၼွင်ႉၵူၼ်းမိူင်းတႆး ယႃႇပေလိုမ်းဝႃႈ တပ်ႉသိုၵ်းတဢၢင်းလႄႈတင်းတပ်ႉသိုၵ်းမၢၼ်ႈၼႆႉ မၼ်းယၢမ်ႈႁဵတ်းၵေႃႉၵၼ်မႃးၼေႃႈ မိူဝ်ႈတၢင်းၶႃႈၼေႃႈ ယၢမ်ႈႁဵတ်းၵေႃႉၵၼ်မႃး ယၢမ်ႈႁဵတ်းၵေႃႉၵၼ်ၼၼ်ႉ ၸိူင်ႉႁိုဝ်လႃႇၼႆ မိူဝ်ႈတၢင်းၼၼ်ႉ ၶဝ်တေၸႂ်ႉၸိုဝ်ႈထႅင်ႈဢၼ်ၼိုင်ႈၶႃႈၼေႃႈ တေဢမ်ႇၸႂ်ႈၸိုဝ်ႈ TNLA ၼႆၶႃႈၼႃႇ တေဢမ်ႇပႆႇၸႂ်ႈမႆႉၽူင်းၶဝ် တႃႉၽူင်းၵျေႃႇၶဝ် ၶဝ်ၸိူဝ်းၼႆႉ တႃႉဢွၵ်ႇလၢၼ်ႉၶဝ်ၸိူဝ်းၼႆႉ တေပႆႇၸႂ်ႈၶဝ်ၸိူဝ်းၼႆႉ တီႈဢၼ်လႆႈ လုၵ်ႉၶိုၼ်ႈတေႃႇသူႈသိုၵ်းမၢၼ်ႈၶႃႈၼေႃႈ။ မိူဝ်ႈတၢင်းၼႆႉ ပဵၼ်ၼင်ႇၸုပ်ႈၼိုင်ႈ ၸုပ်ႈဢွၼ်တၢင်း ႁဵတ်းၵေႃႉသိုၵ်းမၢၼ်ႈ ဢၼ်ၼၼ်ႉၵေႃႈ တေႁဵတ်းပျီႇတူႉၸိတ်ႉ ယူႇၽၢႆႇတႂ်ႈၵုမ်းၵမ်သိုၵ်းမၢၼ်ႈ တီႈဝၢၼ်ႈတူင်ႈၶႃႈၼေႃႈ။ ဢၼ်ၼၼ်ႉၵေႃႈ ၵမ်းၼႆႉ ၽၢႆႇပႃႇတီႇတူၼ်ႈၼဵင်ႈလႄႈတင်း ပႃႇတီႇ USDP သင်သေ ဢၼ်ၼၼ်ႉၵေႃႈ ပဵၼ်တူဝ်တႅၼ်းသိုၵ်းမၢၼ်ႈၵေႃႈ ဢၼ်ၼၼ်ႉၵေႃႈ ပဵၼ်ဢူၺ်းလီၵၼ် ၼႂ်းၵၢၼ်တေႃႇသူႈတၢင်းၵၢၼ်မိူင်း ၼႂ်းၵၢၼ်လိူၵ်ႈတင်ႈ တႄႇဝႃႈ ၶဝ်ယၢမ်ႈႁဵတ်းၵေႃႉၵၼ်မႃး ဝၼ်းတၢင်းၼႃႈၼႆႉ တီႈၼႆႈၵေႃႈ ၶဝ်ၵေႃႈတေတူၺ်းဝႃႈ တႃႇတေၸုၵ်းယူႇလႆႈၼၼ်ႉ ႁဵတ်းၵေႃႉမၢၼ်ႈၼႆႉ တိုဝ်ႉတၢင်းတႃႇတေၸုၵ်းယူႇလႆႈၼႆႉ မၼ်းတေသုင်။ ပေႃးၵႂႃႇၵိူင်းၵႂႃႇတၢင်းပုၼ်ႉၼႆ ဝႃႈဝၼ်းလႂ်ဝၼ်းၼိုင်ႈမႃး ၵူဝ်းၵၢင်ႉယိုဝ်းမၼ်းၼႆ မၼ်းၵေႃႈၶၢင်ယိုဝ်းမၼ်းၼႆ မၼ်းၵေႃႈတေဢမ်ႇၸၢင်ႈၵႂႃႇပိုင်ႈဢိင်ၸႂ်ယႂ်ႇၽႂ်ၼႃႇ။ ထၢင်ႇဝႃႈ TNLA လႄႈ သိုၵ်းမၢၼ်ႈၼႆႉ ၸၢင်ႈပဵၼ်ဢူၺ်းလီၵၼ်ၶိုၼ်း ဝၼ်းတၢင်းၼႃႈၶႃႈၼေႃႈ။ ပေႃးဝႃႈ ၵၢၼ်မိူင်းၼႂ်းမိူင်းႁဝ်းၶႃႈၼၼ်ႉတႄႉ မၼ်းဢမ်ႇမီးၽူႈၶဵၼ်တေႃႇၸူဝ်ႈ ယဝ်ႉၵေႃႈ ဢမ်ႇၸၢင်ႈပဵၼ်ဢူၺ်းလီၵၼ်လႆႈတႃႇသေႇၼႆ ဢၼ်ၼၼ်ႉတႄႉၵေႃႈ ပီႈၼွင်ႉၵူၼ်းမိူင်းတႆးႁဝ်းၵေႃႈ တေလႆႈ လဵပ်ႈႁဵၼ်းၶိုတ်းတၼ်းတူၺ်းယူႇၼၼ်ႉ ၶိုတ်းတၼ်း တူၺ်းၶိုတ်းတၼ်းယူႇၼၼ်ႉၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်းတီႈၼႆႈၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉလႄႈ TNLA ၵူဝ်းၵၢင်ႉလႄႈ SSPP ၼႆႉ မိူဝ်ႈတၢင်းၼႆႉ ၶဵင်ႈၶႅင်ၵၢၼ်သိုၵ်းၵၼ်ႁႅင်းၼႃႇၶႃႈၼေႃႈ။ ၵမ်းၼႆႉ မိူဝ်ႈၽွင်းၶၢဝ်းယၢမ်းမၼ်း ၵူဝ်းၵၢင်ႉၵႂႃႇၺွပ်းပေႃႉႁႅမ်ၵူၼ်းဝၢၼ်ႈၵူၼ်းမိူင်း တီႈဝၢၼ်ႈၸေႈ တီႈတၢင်း ၸႄႈဝဵင်းလႃႈသဵဝ်ႈၶႃႈၼေႃႈ။ တီႈၼႆႈၼႆႉ တေႃႇထိုင်ဝၼ်းမိူဝ်ႈၼႆႉ သိုၵ်းၵူဝ်းၵၢင်ႉၼႆႉ ၵိုတ်းယူႇထႅင်ႈႁႃႈၵေႃႉၼႆႉ ပႆႇပွႆႇမႃးၶိုၼ်းၶႃႈၼေႃႈ။ ယဝ်ႉၵေႃႈ ဢဝ်ၵႂႃႇၶမ်ၶွၵ်ႈ ၶမ်ထွင်ႇဝႆႉယူႇတီႈတၢင်းသႅၼ်ဝီ။ ၵမ်းၼႆႉ သိုၵ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ ႁဵတ်းလိၵ်ႈတူၵ်းယွၼ်းၵႂႃႇ ႁႂ်ႈပွႆႇပၼ်ၶိုၼ်းၵူၼ်းမိူင်း။ ဢၼ်ၼၼ်ႉတႄႉ မၼ်းၶႃႈယုမ်ႇယမ်ဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းတေဢမ်ႇမီးၼမ်ႉၸႂ် တီႈတေၶႂ်ႈတူၵ်းယွၼ်း ႁႂ်ႈပွႆႇပၼ်တႄႉတႄႉ။ သင်ဝႃႈ ႁႂ်ႈပွႆႇပၼ်တႄႉတႄႉၼႆ ႁဵတ်းသင်လႄႈ တိုၵ်ႉတူၵ်းၶွၵ်ႈ တေႃႇထိုင်ဝၼ်းမိူဝ်ႈၼႆႉ တၢင်းၼႃႈတီႈၵူၼ်းမိူင်းၸိူဝ်းၼၼ်ႉ မီးတၢင်းၽိတ်းသင်ၶႃႈၼေႃႈ။ မိူၼ်ၸိူင်ႉဝႃႈ သူပဵၼ်တပ်ႉသိုၵ်းတႆး ယူႇၼႂ်းၼႃႈတီႈသူလႄႈ ႁဵတ်းသင်လႄႈ ၵူၼ်းမိူင်းတႆး ထူပ်းတၢင်းယၢပ်ႇၵႂႃႇ ထုၵ်ႇၺွပ်းၵႂႃႇၸိူင်ႉၼႆ ႁဵတ်းသင်လႄႈ သူဢမ်ႇလၢတ်ႈသင်ၸွမ်းၼႆ ၵူဝ်ၵူၼ်းမိူင်းဝႃႈၸိူင်ႉၼႆသေလႄႈ ႁဵတ်းၵႅင်ႈႁဵတ်းလိၵ်ႈတူၵ်းယွၼ်းၵူၺ်း။ သင်ၸိူဝ်ႉဝႃႈ ၶႂ်ႈၸွႆႈၵူၼ်းမိူင်းတႄႉတႄႉတႄႉ မၼ်းလူဝ်ႇလႆႈပုတ်းၶၢတ်ႇတေႃႇသိုၵ်းၵူဝ်းၵၢင်ႉ။ ၵူၼ်းမိူင်းဢမ်ႇမီးတၢင်းၽိတ်းသင် ၵူၼ်းမိူင်းမႃးသၢၼ်ၶတ်းလွင်ႈၵႅတ်ႇၶႄၶူဝ်းၶွင်သၽႃႇဝမိူင်းႁဝ်းၼႆႉ သူထုၵ်ႇလီလႆႈပွႆႇပၼ်ၵမ်းလဵဝ် ပေႃးဢမ်ႇပွႆႇပၼ် သူလႄႈႁဝ်းလူဝ်ႇလႆႈၸၢင်ႈပဵၼ်ပၢင်တိုၵ်းၵၼ်ၼႆ မၼ်းလူဝ်ႇလႆႈၸႂ်ႉၶေႃႈၵႂၢမ်းဢၼ်ၼႆႉ မိပ်ႇသိုၵ်းၵူဝ်းၵၢင်ႉ။ ဝၼ်းမိူဝ်ႈၼႆႉၼႆႉ ပႃႇတီႇမႂ်ႇသုင်ၸိုင်ႈတႆးၵူၺ်း ႁဵတ်းၶေႃႈၵႂၢမ်းလီ ၶေႃႈၵႂၢမ်းဝၢၼ်သေလႄႈ တူၵ်းယွၼ်းဢဝ် ဢၼ်ၼၼ်ႉၵေႃႈ မၼ်းပေႃးၶႂ်ႈပိူင်ႈတၢင်းယွၼ်းသူးၼင်ႇၵဝ်ႇၼၼ်ႉၶႃႈၼေႃႈ။ ပေႃးဝႃႈ ပေႃးၸိူင်ႉၼၼ်ၼႆ သိုၵ်းၵူဝ်းၵၢင်ႉၵေႃႈ ဢမ်ႇႁၼ်ၵႃႈၶၼ်သင် ဢၼ် SSPP ႁဵတ်းလိၵ်ႈတႅမ်ႈတၢင်ႇၵႂႃႇၼၼ်ႉၶႃႈၼေႃႈ ဝႃႈၶဝ်ၵေႃႈ ဢမ်ႇယွမ်းပွႆႇပၼ် ၶဝ်ၵေႃႈပွင်ႇဝႃႈ ဢမ်ႇႁၼ်ႁူဝ် SSPP ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ ၵမ်းၼႆႉ ပေႃးဝႃႈ မၼ်းပဵၼ်ၸိူင်ႉၼႆၼႆ ၵူဝ်းၵၢင်ႉၵေႃႈ တိုၵ်ႉၵုမ်းၵမ်ဝႆႉၵူၼ်းၸၢဝ်းၶိူဝ်းတႆးယူႇၼေႃႈ ၵူၼ်းမိူင်းတႆးယူႇ ဢၼ်ၵႂႃႇသၢၼ်ၶတ်း တီႈဢၼ်ၵူဝ်းၵၢင်ႉၶဝ် တေမႃးၶုတ်းၶမ်း တီႈၼႂ်းမႄႈၼမ်ႉမၢၼ်ႈၼၼ်ႉၶႃႈၼေႃႈ။ ၼၼ်ႉၵေႃႈ တေပႆႇပွႆႇပၼ်ၶိုၼ်း။ ပိူဝ်ႈၵႃႈ ဢၼ် SSPP တူၵ်းယွၼ်းႁႂ်ႈပွႆႇပၼ်ၵူၼ်းမိူင်း ဢၼ်ဝႃႈၼၼ်ႉၵေႃႈ ၵူဝ်းၵၢင်ႉဢမ်ႇပႆႇသူၼ်ၸႂ် ၵေႃႈလႄႈ လိူမ်ႈ ၵေႃႈဢမ်ႇပွႆႇပၼ်ၶိုၼ်း ဢမ်ႇပွႆႇပၼ်ၶိုၼ်း ၸဵမ်ၵႃႈၼႆႉ ၵူဝ်းၵၢင်ႉလႄႈ SSPP ၼႆႉ ၶိုၼ်းမႃးႁူမ်ႈမိုဝ်းၵၼ်ၶိုၼ်း ၶိုၼ်းမႃးႁူမ်ႈမိုဝ်းၵၼ် ယဝ်ႉၵေႃႈ မီးၶေႃႈတူၵ်းလူင်းၵၼ်ဝႃႈ တေႁူမ်ႈၵၼ် ပူၵ်းပွင်ၼႃႈလိၼ်ၶိုၼ်ႈယႂ်ႇ။ မၼ်းပွင်ႇဝႃႈၸိူင်ႉၶႃႈ မၼ်းပွင်ႇဝႃႈ ၼႂ်းၼႃႈတီႈၵူဝ်းၵၢင်ႉယူႇၼၼ်ႉၵေႃႈ ႁႂ်ႈ SSPP လူင်းတိုၼ်းလၢင်းလႆႈ မိူၼ်ၸိူင်ႉၼင်ႇ မီးၶူဝ်းၶွင်တႂ်ႈလိၼ်ၼႆႉ ႁူမ်ႈၵၼ်ဢဝ် ၵိၼ်ၸွမ်းၵၼ် မႅင်ႇၵၼ် ၵမ်းၼႆႉ ၼႂ်းၼႃႈတီႈ SSPP ဢၼ်မီးဝႆႉယူႇၸိူဝ်းၼၼ်ႉ ဢၼ် SSPP ၵုမ်းၵမ်လႆႈ ၵူဝ်းၵၢင်ႉၵေႃႈ မႃးလူင်းတိုၼ်းလၢင်း ႁူမ်ႈၵၼ်ဢဝ် ဢဝ်ၵေႃႉၶိုင်ႈ ဢၼ်ၼၼ်ႉၵေႃႈ တေပဵၼ်ၵႂႃႇ လွင်ႈၽွၼ်းပရယူတ်ႇၵူၺ်းၼေႃႈ ဢမ်ႇၸႂ်ႈတႃႇဝၢၼ်ႈမိူင်း။ ၵူၺ်းၵႃႈ ပေႃးဝႃႈပဵၼ်ၶေႃႈဢၢင်ႈတႄႉ မၼ်းတေဢၢင်ႈဝႃႈၸိူင်ႉႁိုဝ်လႃႇၼႆ SSPP ၼႆႉ တေဢၢင်ႈဝႃႈၸိူင်ႉႁိုဝ်လႃႇၼႆ တေဢၢင်ႈဝႃႈ တႃႇဝၢၼ်ႈမိူင်းၶိုၼ်ႈယႂ်ႇ တႃႇပူၵ်းပွင်ဝၢၼ်ႈမိူင်း တႃႇဝၢၼ်ႈမိူင်းတေ တႃႇၵူၼ်းမိူင်းတေလႆႈၵတ်းယဵၼ် ဢဝ်လွင်ႈတၢင်းဢၼ်ၼႆႉသေ လႆႈၸႂ်ႉတိုဝ်း။ ထၢမ်ဝႃႈ လွင်ႈပိူင်ပဵၼ်တႄႉ မိူင်းသူႈၼႆႉ ၸွင်ႇမီးၸုမ်းလႂ်ယိပ်းၵွင်ႈၵၢင်ႇဢၼ်မႃးၵဝ်း ဢမ်ႇမီးၶႃႈ။ ႁဵတ်းႁိုဝ်မိူင်းသူႈၼႆႉ ဢမ်ႇလႆႈၵတ်းယဵၼ် ဢွၼ်ၵၼ်ပၢႆႈတင်းၼမ်။ မိူင်းၼွင်ၼႆႉ ၸွင်ႇမီးၽႂ်မႃးတိုၵ်းမႃးယိုဝ်းၶႃႈ ဢမ်ႇမီးၽႂ်။ ႁဵတ်းႁိုဝ်ပီႈၼွင်ႉမိူင်းၼွင်ၶဝ် ပၢႆႈတင်းၼမ်။ ၵမ်းၼႆႉ ၵေးသီးၼႆႉ ပဵၼ်ၼႂ်းၼႃႈတီႈငဝ်ႈငုၼ်းၶွင် ပႃႇတီႇမႂ်ႇသုင်ၸိုင်ႈတႆးတႄႉတႄႉ ဢမ်ႇမီးလွင်ႈပၢင်တိုၵ်းပၢင်ယိုဝ်းသင်။ ႁဵတ်းႁိုဝ်လႄႈ ပီႈၼွင်ႉၵေးသီးၶဝ် ပႅတ်ႈႁိူၼ်းပႅတ်ႈယေး ပႅတ်ႈႁႆႈပႅတ်ႈၼႃး ႁၢမ်းၵႂႃႇတင်းၼမ်တင်းလၢႆ။ ဢၼ်ၼႆႉ မၼ်းၼႄၽႃႇႁၢင်ႈဝႃႈ ၸုမ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶဝ်ၼႆႉ ၶဝ်ပဵၼ်ၸုမ်းတီႈဝႃႈ ပေႃးမီးၽွၼ်းလီ တႃႇမုၵ်ႉၸုမ်းၸဝ်ႈၵဝ်ႇလႄႈ တႃႇၵူၼ်းလူင်ၸဝ်ႈၵဝ်ႇ ၵေႃႈၽွမ်ႉတႃႇတေႁဵတ်းၵေႃႉလႆႈၵူႈၸုမ်း။ မၼ်းပဵၼ်ၸိူင်ႉၼၼ်ၵႂႃႇပႅတ်ႈၶႃႈၼေႃႈ။ ဢၼ်ၼၼ်ႉလႄႈ မၼ်းပဵၼ်ဢၼ်လီသေလၢႆ လွၵ်းလၢႆးလုၵ်ႉၽိုၼ်ႉႁဝ်းၶႃႈ ဢၼ်လႆႈတေႃႇသူႈမႃး ဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ်မႃးၸိူဝ်းၼႆႉ ဢၼ်ၵူၼ်းမိူင်းႁဝ်း ၶၢမ်ႇတုၵ်ႉၶ ၶၢမ်ႇယၢပ်ႇမႃးၸိူဝ်းၼႆႉ ၶၢမ်ႇယၢပ်ႇၸွမ်းၼႂ်းၵႄႈပၢင်တိုၵ်းၼႆႉ ၶၢမ်ႇယၢပ်ႇၸွမ်းၼႂ်းၵၢၼ်လဵင်ႉလူသိုၵ်းၼႆႉ ၵူႈၸိူဝ်ႉၵူႈလွင်ႈ ၵူၼ်းမိူင်းၼႆႉ ႁၢပ်ႇလၢႆမႃႇပႃးလၢႆၵၢၼ်းမႃးၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၵူၺ်းၵႃႈဝႃႈ လွင်ႈ ပေႃးဝႃႈ ပိူၼ်ႈတၢင်ႇမူႇတၢင်ႇၸုမ်းၶဝ်ႈမႃးၼႆ မႃးလႄႈ ပဵၼ်သင် ပေႃးၽွၼ်းပရယူတ်ႇမၼ်းလူင်းတူဝ်ၵၼ်ၼေႃႈ ပေႃးဝႃႈ ၽွၼ်းလႆႈၽွၼ်းလီမၼ်းမီးတေႃႇတင်းသွင်ၽၢႆႇ ၵေႃႈႁဵတ်းၵေႃႉၵၼ်လႆႈ။ မၼ်းပဵၼ်ၸိူင်ႉၼၼ်ၵႂႃႇပႅတ်ႈၼၼ်ႉၶႃႈၼေႃႈ။ သင်လႆႈဝႃႈ ၵဝ်ၵၢင်ႉၵေႃႈႁၼ်ၼႃႇဝႃႈ ပေႃးႁဵတ်းၵေႃႉ SSPP ၼႆႉ ယႃႇပေၵႂႃႇတိုၵ်းမၼ်း ႁူမ်ႈမၼ်းသေ လူင်းတိၼ်လၢင်းၼႆႉ တေလႆႈပဵၼ်ၽွၼ်းလီ။ ၵူၼ်းမိူင်း တေသုမ်းၵႂႃႇၵႃႈႁိုဝ် ၼႂ်းဝူင်ႈၵၢင် ဢၼ်ၵဝ်ၵၢင်ႉလႄႈ SSPP တေမႃးယိပ်းမိုဝ်းၵၼ်ၼႆႉ တေသုမ်းထႅင်ႈတင်းၼမ်။ ႁဝ်းတေသုမ်းပဵၼ်သင်လႃႇၼႆ ၼိုင်ႈၼႆႉ ၼႄႉၼွၼ်း ႁဝ်းတေသုမ်းၶူဝ်းၶွင်တႂ်ႈလိၼ်ႁဝ်းၶႃႈ တေဢမ်ႇမီးၽႂ်ၵႅတ်ႇၶႄ ၶဝ်တေဢဝ်ႁူမ်ႈမိုဝ်းၼႆႉဢဝ်။ သွင်မႃးၼႆႉ ႁဝ်းတေသုမ်းၵူၼ်းမိူင်းႁဝ်းၶႃႈ တင်းသွင်ၽၢႆႇၼႆႉ တေမႃးႁူမ်ႈၵၼ်ယူႇသေ ၵေႃႈၵဵပ်းသိုၵ်း ဢၼ်ၼၼ်ႉၵေႃႈ တေပဵၼ် မၼ်းမီးၽွၼ်းလီၶႃႈၼႃႇ။ ပေႃးၵဝ်ၵၢင်ႉလႄႈ SSPP မႃးႁူမ်ႈမိုဝ်းၵၼ်ၼႆ ၵဝ်ၵၢင်ႉၼႆႉ သိုၵ်းၵဝ်ၵၢင်ႉၼႆႉ မၼ်းပဵၼ်သိုၵ်းပၢႆးမၢၵ်ႈမီးၼႃႇ ယဝ်ႉၵေႃႈပဵၼ်သိုၵ်း တူဝ်တႅၼ်းၶႄႇ တႃႇတေမႄးၶႂၢၵ်ႈၼႃႈလိၼ်။ မၼ်းထၢမ်ဝႃႈမီးၽွၼ်းလီႁႃႉ တင်းတပ်ႉသိုၵ်းပႃႇတီႇမႃးႁူမ်ႈၵၼ် တင်းသိုၵ်းၵဝ်ၵၢင်ႉၼႆႉၼႆႉ တွၼ်ႈတႃႇၵၢၼ်မိူင်းၼႃႇ မီးၽွၼ်းလီ။ သင်ဝႃႈ သိုၵ်းမၢၼ်ႈမႃးတိုၵ်း SSPP ၵဝ်ၵၢင်ႉၵေႃႈ တိုၼ်းဢမ်ႇၸွႆႈယဝ်ႉ။ သင်ဝႃႈသိုၵ်းမၢၼ်ႈမႃးတိုၵ်းၵဝ်ၵၢင်ႉ မိူၼ်ၸိူင်ႉၼင်ႇၵမ်းပူၼ်ႉမႃးၵေႃႈ SSPP ၵေႃႈဢမ်ႇၸွႆႈၵဝ်ၵၢင်ႉယဝ်ႉ။ ပေႃးတၢင်းၵၢၼ်မိူင်းလႄႈ တၢင်းၵၢၼ်သိုၵ်းၼၼ်ႉ ပွင်ႇဝႃႈၶဝ်ဢမ်ႇလႆႈမီးၽွၼ်းလႆႈသင်သေမဵဝ်း ဢမ်ႇမီးၽွၼ်းလႆႈယဝ်ႉၵေႃႈ ဢမ်ႇမီးၽွၼ်းလီၼႃႇ ဢၼ်တီႈပႃႇတီႇမႂ်ႇသုင်ၸိုင်ႈတႆးလႄႈ ၵူဝ်းၵၢင်ႉ တေမႃးႁူမ်ႈမိုဝ်းၵၼ်ၼႆၶႃႈၼႃႇ။ ၵူၺ်းၵႃႈ မၼ်းတေပဵၼ်ၽွၼ်းႁၢႆႉၸႃႉလူင် ဢၼ်ယႂ်ႇလူင်ဢႃႉ။ တင်းသွင်ၸုမ်းၼႆႉ လဵင်ႉဝႆႉၵႅင်ႉၶေႃးသဵၼ်ႇတိူဝ်ႇ ၼႂ်းၵမ်မိုဝ်းတင်းသွင်ၸုမ်း ဢမ်ႇဝႃႈတေပဵၼ်ပႃႇတီႇမႂ်ႇသုင်ၸိုင်ႈတႆးၼႆႉ ဢမ်ႇဝႃႈတေပဵၼ်တပ်ႉသိုၵ်း MNDAA ၵဝ်ၵၢင်ႉၼႃႇ။ မိူင်းလဝ်ႉၵၢႆး ၶိုၼ်ႈယႂ်ႇမႂ်ႇသုင်မိူၼ်တၢင်းၼႆႉ မၼ်းဢမ်ႇၸႂ်ႈယွၼ်ႉပိူဝ်ႈၼမ်ႉၵတ်ႉၶွင်သိုၵ်းၵဝ်ၵၢင်ႉသေလႄႈ မၼ်းၶိုၼ်ႈယႂ်ႇမႃး။ မၼ်းပဵၼ်ယွၼ်ႉပိူဝ်ႈဝႃႈ မီးၸၢဝ်းၶိူဝ်းၵဝ်ၵၢင်ႉ ဢၼ်ယဵၼ်းပဵၼ်ႁူဝ်ၼႃႈၵႅင်ႉၶေႃးသဵၼ်ႇတိူဝ်ႇ မိူဝ်ႈလဵဝ်ၼႆႉ ၶႄႇဢဝ်တၢႆပႅတ်ႈယဝ်ႉၶႃႈၼေႃႈ၊ ၶႄႇဢဝ်ၵႂႃႇပႅတ်ႈယဝ်ႉ၊ ဢဝ်ၵႂႃႇသူင်ႇမိူင်းငရၢႆးပႅတ်ႈယဝ်ႉၼႃႇ။ မၼ်းတေမီးယူႇမွၵ်ႈ ၵူၼ်းႁႃႈႁူၵ်းၵေႃႉၶႃႈၼေႃႈ ပေႃးၶဝ်တွင်းၽိတ်း။ တီႈၼႆႈၵေႃႈ ၶႄႇဢဝ်ၵႂႃႇ ဢၼ်ၼၼ်ႉၼႆႉ ႁူဝ်ၼႃႈယႂ်ႇမၼ်း ဢၼ်မႃးသၢင်ႈမိူင်းလဝ်ႉၵၢႆးသေလႄႈ မီးႁိူၼ်းၸၼ်ႉ ႁိူၼ်းတႅၵ်ႈဢုတ်ႇတႅၵ်ႈဝႃး ၼပ်ႉလၢႆထၢပ်ႈၼၼ်ႉတႄႉၵေႃႈ မၼ်းပဵၼ်ဢဵၼ်ႁႅင်းလူင် ၵႅင်ႉၶေႃးသဵၼ်ႇတိူဝ်ႇၶႃႈၼေႃႈ။ ၵႅင်ႉၶေႃးသဵၼ်ႇတိူဝ်ႇၶဝ်ၼႆႉ ၶဝ်ၵေႃႈယူႇတီႈလႂ် ၶဝ်တေႁဵတ်းႁႂ်ႈဝၢၼ်ႈမိူင်းတီႈၼၼ်ႈၶိုၼ်ႈယႂ်ႇၼႃႇ။ ဢမ်ႇဝႃႈႁဝ်းၵႂႃႇတူၺ်းတီႈၼႂ်းမိူင်းၶမဵၼ်ၵေႃႈယဝ်ႉ ဢမ်ႇဝႃႈႁဝ်းတေမႃးတူၺ်းတီႈမိူင်းယၢင်းၵေႃႈယဝ်ႉ တီႈမိူင်းသူၺ်ႇၵူဝ်ႇၵူႇၼႆႉၶႃႈၼႃႇ။ ၸိူဝ်းၼၼ်ႉၼႆႉ ပဵၼ်ၵႅင်ႉၶေႃးသဵၼ်ႇတိူဝ်ႇလၢႆလၢႆႁဵတ်း ၵူၺ်းၵႃႈဝႃႈ ၸေႃးၶီႇတူႇလႆႈၵိၼ်ၸွမ်း DKBA လႆႈၵိၼ်ၸွမ်း။ ပေႃးၵႂႃႇတူၺ်းၼႂ်းမိူင်းၵမ်ႇပူးၶျႃး ႁုၼ်းသဵၼ်ႇၶဝ် ႁုၼ်ႇမၼ်းၼႆႉ ၶဝ်လႆႈၵိၼ်ၸွမ်း။ ၵမ်းၼႆႉ ပေႃးဝႃႈ မိူဝ်ႈမၼ်း မိူဝ်ႈၶဝ်ယူႇပၢင်သၢင်း ပၢင်သၢင်းၵေႃႈလႆႈၵိၼ်ၸွမ်း ပၢင်သၢင်းၵေႃႈၶိုၼ်ႈယႂ်ႇ ယွၼ်ႉပိူဝ်ႈၵႅင်ႉၶေႃးသဵၼ်ႇတိူဝ်ႇၼႆႉ တင်းၼမ်ၼႃႇၶႃႈ။ တႄႇဝႃႈ ၵမ်းၼႆႉ တၢင်းႁွင်ႇၼႆႉ မၼ်းၸမ်ၶႄႇ မၼ်းၸမ်ၶႄႇ ဢၼ်ယူႇၼႂ်းၼႃႈတီႈၵဝ်ႈၵၢင်ႉၼႆႉ ၵဝ်ႈၵၢင်ႉၵေႃႈ ဢမ်ႇပေႃးႁတ်းဢဝ်ဝႆႉတႄႉတႄႉ ၵူဝ်ၶႄႇၼႆႉတဵၵ်း ၵေႃႈၸင်ႇလႆႈဝႃႈ တေမႃးႁူမ်ႈမိုဝ်းၵၼ်သေလႄႈ လဵင်ႉဝႆႉၶႄႇၸႃႇၽႅၼ်ႉ တင်ႈတႄႇတၢင်ႉယၢၼ်း တေႃႇပေႃးထိုင်ၼမ်ႉလၼ်ႈ တေႃႇပေႃးထိုင်မိူင်းယႆ ယဝ်ႉၵေႃႈ တေႃႇပေႃးထိုင် မိူင်းၵိုင် ထိုင်မႃးလၢႆးၶႃႈ ထိုင်မႃးမိူင်းၼွင် ထိုင်မႃးၵေးသီး ထိုင်မႃးမိူင်းသူႈ ၸိူဝ်းၼႆႉ တေပဵၼ်ပိုၼ်ႉတီႈၵႅင်ႉၶေႃးသဵၼ်ႇတိူဝ်ႇယူႇမူတ်းယဝ်ႉၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ ပွင်ႇဝႃႈ ၵႅင်ႉၶေႃးသဵၼ်ႇတိူဝ်ႇၼႆႉ ဝႃႉၵေႃႈ ဢမ်ႇႁတ်းဢဝ်လဵင်ႉဝႆႉဢႃႈၼႃႇ။ ဝႃႉၵေႃႈ ဝႃႉၼႆႉ လႆႈၵိၼ်ၸွမ်းၵႅင်ႉၶေႃးသဵၼ်ႇတိူဝ်ႇၼႆႉ UWSA ၶဝ်ၼႆႉ လႆႈၵိၼ်ၸွမ်းၵႅင်ႉၶေႃးသဵၼ်ႇတိူဝ်ႇၼႆႉ လႆႈဝႃႈၼမ်တႄႉတႄႉ။ ၵူၺ်းၵႃႈ လၢႆးႁဵတ်းဢၼ် UWSA ႁဵတ်းၼႆႉ မူဝ်ယႃႇႁႂ်ႈၸမ်ႉ ၼမ်ႉယႃႇႁႂ်ႈၶုၼ်ႇ လႆႈတင်းသွင်ၽၢႆႇ လႆႈတင်းၶိုၼ်ႈတင်းလူင်း။ ပေႃးဝႃႈၶဝ်ၵႂႃႇၺွပ်း ၶႄႇၵျႃႉၽႅၼ်ႉ ဢၢပ်ႈပၼ်ၶႄႇ ၶႄႇၵေႃႈပၼ်ငိုၼ်းၶဝ် ပၼ်ၵဝ်ႈၵၢင်ႉၶဝ် ၸွႆႈထႅမ် ဢေႃႈ ၸွႆႈထႅမ်ဝႃႉ UWSA ၶဝ် လႆႈၼႃႈထႅင်ႈ။ ၵမ်းၼႆႉ ထႅင်ႈတၢင်းၼိုင်ႈၼႆႉ ၶဝ်ၵႂႃႇၺွပ်းၶႄႇၵျႃႉၽႅၼ်ႉ ၶူဝ်းႁိူၼ်းၽိူၼ်ဝၢၼ်ႈ ဢၼ်ပဵၼ်ႁိူၼ်းတႅၵ်ႈဢုတ်ႇတႅၵ်ႈဝႃး လူတ်ႉၵႃး ဢၼ်ၶႄႇၵျႃႉၽႅၼ်ႉၶဝ် မႃးႁႂ်ႈသၢင်ႈဝႆႉ တူၵ်းယူႇၼႂ်းၵမ်မိုဝ်းၶွင်ၵဝ်ႈၵၢင်ႉၶဝ် ၵဝ်ႈၵၢင်ႉၸႂ်ႈ တူၵ်းယူႇၼႂ်းၵမ်မိုဝ်းၶွင် UWSA ၶဝ် ႁႂ်ႈယုၵ်ႉတူဝ်ယၢင်ႇ မိူၼ်ၸိူင်ႉၼင်ႇ မိူင်းပွၵ်ႉၼႃႇ။ မိူင်းပွၵ်ႉၼႆႉ မိူဝ်ႈတၢင်းၼႆႉ ၶိုဝ်းႁိူင်းၵိုၼ်းၼႃႇ။ ဝၢႆးသေၶႄႇၼႆႉ မီးပေႃႇလသီႇ တႃႇတေၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇၼႆႉ ဝႃႉ UWSA ၼႆႉၵေႃႈ ၵေႃႉၶဝ်ၽဵဝ်ႈတီႈမိူင်းပွၵ်ႉၼႆႉ ႁဵတ်းႁႂ်ႈဝၢၼ်ႈမိူင်းပေႃးယဵၼ်ၶႃႈ တီႈမိူင်းပွၵ်ႉၼႆႉၶႃႈၼႃႇ။ ဢၼ်ၼၼ်ႉ ၸဝ်ႈမၼ်းပွင်ႇဝႃႈၸိူင်ႉၼႆ မၼ်းပွင်ႇဝႃႈ UWSA ၼႆႉ မိူဝ်ႈႁဝ်းလႆႈၵိၼ်ၸွမ်း ပွႆႇၶဝ်ယူႇၵႂႃႇလႄႈ ၵေႃႈၵႅင်ႉၶေႃးသဵၼ်ႇတိူဝ်ႇၼၼ်ႉ ပဵၼ်ၵူၼ်းႁႃငိုၼ်း UWSA ပဵၼ်ၵူၼ်းဢဝ်ႁူမ်ႇလူမ်ႈ ႁဵတ်းၼၼ်သေလႄႈ ဝၢႆးသေၶႄႇၼႆႉ မီးၼႃႇယူဝ်ႇပၢႆႇ မီးပေႃႇလသီႇ တႃႇတေၽဵဝ်ႈၼႆႉ